ပၼ်ႇၸၵ်ႉၵယၢၼ်းမႃးၶႃႈၼေႃႈ။ ၵေႃႈတေထၢမ်တူၺ်းၶႃႈၼႃႇ ဝႃႈပီႈၶဝ်ယူႇဝဵင်းလႂ် ယူႇတီႈလႂ် ယဝ်ႉၵေႃႈမႃးႁဵတ်းၵၢၼ်တီႈမူႇဝၢၼ်ႈၼႆႉ ႁိုင်ယဝ်ႉၶႃႈၼႃႇ။ ယူႇတီႈၼႆႈႁိုင်ယဝ်ႉႁႃႉ လၢႆပီဢႃႈ။ 10 ပီယဝ်ႉ။ 10 ပီ လူဝ်ႇ မၼ်းမီးလီဢီႈသင်ဢႃႈ တီႈမူႇဝၢၼ်ႈၼႆႉ ႁႅင်းယူႇႁိုင်ၼႆႁႃႉ။ ၵေႃႈ ၸဝ်ႈၼၢႆးလီ။ ၸဝ်ႈၼၢႆးလီၼႆႉ ၸဝ်ႈၼၢႆးလီၼႆႉ လီတီႈလႂ်ဢႃႈ။ ငိုၼ်းလိူၼ်ၼႆႉ ယွၼ်းထၢမ်တႄႉတႄႉဝႃႈ ၼိုင်ႈလိူၼ်ၼႆႉ လႆႈၵႃႈႁိုဝ်ၶႃႈလႃႇ။ မိူၼ်ၸိူင်ႉၼင်ႇဝႃႈ ႁဝ်းယုတ်းတႄႉ ႁဝ်းယုတ်းၸိူင်ႉၼႆဢႃႈ။ 15,000 လူဝ်ႇ ဝႃႈယုတ်းလူး။ ဝႃႈယုတ်းၵေႃႈ 13,000။ ယဝ်ႉၵေႃႈ ၵွၼ်ႇတေမႃးယူႇတီႈၼၼ်ႈ ယၢမ်ႈယူႇတီႈလႂ်ၽွင်ႈဢေႃႈ။ ၵေႃႈယၢမ်ႈယူႇလမ်းပၢင်း ယၢမ်ႈယူႇၵဵင်းမႆႇ။ ဢေႃႈ မိူၼ်ၸိူင်ႉဝႃႈ ယၢမ်ႈယူႇ ၵဵင်းမႆႇၼႃႇ။ ၵဵင်းမႆႇၵေႃႈ ယၢမ်ႈယူႇမႃးၵွၼ်ႇ။ လမ်းပၢင်းၵေႃႈ ယၢမ်ႈယူႇမႃး။ ၵဵင်းမႆႇၼႆႉ ယူႇပရမၢၼ်း 8 လိူၼ်။ ၼႂ်းၸၢင်ႈၼႃႇ။ လႄႈ ႁဝ်းၶိုၼ်ႈမႃးထႅင်ႈၵေႃႈ ပဵၼ်လမ်းပၢင်း။ 3 လိူၼ်။ ယဝ်ႉၵေႃႈ ၽႅၼ်ႇလူး ၽႅၼ်ႇမႃးယူႇၸွမ်းႁႃႉ။ ယဝ်ႉၵေႃႈ ဢၼ်ၼႆႉ ၶဝ်ပၼ်ဝၼ်းယုတ်းလၢႆဝၼ်းၶႃႈလႄႈၼႃႇ။ 4 ဝၼ်းၼေႃႈ။ မိူင်းတႆးၶႃႈလူး မိူင်းတႆးယူႇတီႈလႂ် မိူင်းတႆး။ ၸဵၵ်းမွၵ်ႇမႆႇ ၸဵၵ်းမွၵ်ႇမႆႇ။ ဢေႃႈ ယဝ်ႉၵေႃႈ ဢၼ်ၼႆႉ တေဢဝ်မႃးႁႅင်းၵေႃႈလႆႈ မႃးလၢႆးငၢၼ်းတူဝ် လိုဝ်ဝႃႈ မႃးတေႃႇဝီႇသႃႇ လိုဝ်ဝႃႈ မႃးႁႅင်း။ ပိၼ်ႇလႅမ်ႈမႂ်ႇၼႆႉ မိူဝ်ႈပိၼ်ႇတီႈၵဵင်းမႆႇႁႃႉ မၼ်းၵေႃႈၵိၼ်တီႈၵူၼ်းထႅပ်ႈၵဵင်းမႆႇၼေႃႈ။ ယဝ်ႉၸိုဝ်ႈဝႃႈႁိုဝ်ၼႆႉ။ မူၺ်ၶမ်း မူဝ်ၶမ်း ဢေႃႈ ၸိူင်ႉဝႃႈၼႃႇ။ ၶႃႈ မိူဝ်ႈလဵဝ်ၵေႃႈ ၶဝ်ႈမႃးထိုင်တီႈ ဢၼ်ပဵၼ် သွႆး ရၢတ်ႉၶျတႃးၽိသဵတ်ႇ ယႅၵ်ႈ 3/2 ၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ ၼွင်ႉၶဝ်ယူႇတီႈၼႂ်းႁိူၼ်းၵေႃႈ ဢမ်ႇပႆႇႁၼ်ဢွၵ်ႇမႃးၶႃႈ။ ၶႃႈထိုင်မႃးထိုင်ၼႆၶႃႈလႄႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ်ၵေႃႈ မီး 11 မူင်းယဝ်ႉၶႃႈ။ ၵၢမ်ႇလီတီႈဝႃႈ ၼွင်ႉၶဝ်ပႆႇၼွၼ်းၶႃႈၼႃႇ။ ၶႃႈထူဝ်းႁႃၶဝ်မႃးၵေႃႈလႆႈဢႃႈ။ ဢဝ်ၸိူင်ႉဝႃႈ ၼွင်ႉၶဝ်ၼွၼ်းလႆႈၵေႃႈ မၼ်းတေဢမ်ႇလႆႈဢႃႈ။ ယၢမ်းၼႆႉ ၶႃႈမႃးထိုင်လိုဝ်းလႃႇၼႆႉ ယွၼ်ႉပိူဝ်ႈဝႃႈ ၾူၼ်တူၵ်းႁႅင်းဢႃႈ။ မိူဝ်ႈၼႆႉ ၾူၼ်တူၵ်းႁႅင်းႁႂ်ႈၵေႃႈ ၶႃႈၸင်ႇႁႃမႃးထိုင်ၼႆၶႃႈလႄႈၼႃႇ။ ဢေႃႈၶႃႈ မၼ်းၸိူင်ႉၵေႃႈ ၵမ်းၵေႃႈ ထူပ်းၵၼ်တင်းၼွင်ႉၶဝ်ၶႃႈၼႃႇ။ ယၢမ်းတင်ႈတႄႇၶႃႈဢွၵ်ႇမႃးဝႃႈ ၼႆၼၼ်ႉၶႃႈႁႃႉ။ ၶႃႈယၢမ်းထၢႆႇဝီႇတီႇဢူဝ်ႇဢိတ်းၼႆႉၶႃႈယဝ်ႉ။ ၼွၼ်းၼႃႇၶႃႈ ၼႆႉ လုၵ်ႉၵႂႃႇယဝ်ႉၼႃႇ။ ယဝ်ႉၵေႃႈ မႃးႁဵတ်းၵၢၼ်တီႈၼၼ်ႈ လၢႆလၢႆပီယဝ်ႉၶႃႈ။ 5 လိူၼ်ၼႆၶႃႈၼေႃႈ။ ၵွၼ်ႇၼႃႈၼႆႉ ၶႃႈလူး ႁဵတ်းၵၢၼ်ၼႆႉ မိူင်းႁဝ်းယူႇတီႈလႂ်ၶႃႈ မိူင်းႁဝ်း မိူင်းၼွင်ၶႃႈၼေႃႈ။ ၶဝ်ႈမႃးမိူင်းထႆးထိုင်ယဝ်ႉၶႃႈ။ 7 လိူၼ်ပၢႆလိူၼ်ၵၼ်ၼေႃႈ။ ယဝ်ႉ ၸိုဝ်ႈဝႃႈၵၼ်ၼႆႉ။ ၸူမ်းမႃးၶႃႈၼႃႈ။ ၸူမ်းၼမ်ၼမ်ၶႃႈ။ မိူဝ်ႈလဵဝ်ၵေႃႈ ၶႃႈမႃးထိုင် ဢၼ်ၼႆႉၵေႃႈ ပဵၼ်ထၼူၼ်လၢတ်ႈၽၢဝ်ႉၶႃႈၼႃႈ။ ဢၼ်ၼႆႉပဵၼ်ထၼူၼ်လၢတ်ႈၽၢဝ်ႉ။ ယဝ်ႉၵေႃႈ ပေႃးလဵဝ်သၢႆႉၵႂႃႇတၢင်းပုၼ်ႉၵေႃႈ ၵႂႃႇတၢင်းပုၼ်ႉၶႃႈၼႃႈ၊ ၵႂႃႇတၢင်းပုၼ်ႉၵေႃႈ မၼ်းတေပဵၼ်ထၼူၼ်သီၼၶရိၼ်းၶႃႈၼေႃႈ။ ၵွၼ်ႇၶႃႈတေ မိူဝ်းတီႈယူႇၶႃႈ လဵဝ်သၢႆႉၵႂႃႇတၢင်းထၼူၼ်သီၼၶရိၼ်းၼႆႉ ႁဝ်းၶႃႈမႃးတူၺ်းတလၢတ်ႇဢၼ်ၼႆႉၶႃႈၼႃႈ။ ဢၼ်ၼႆႉမၼ်းပဵၼ်တလၢတ်ႇ ၼႂ်းဝူင်ႈၵၢင်ထၼူၼ်လၢတ်ႈၽၢဝ်ႉလႄႈ သီၼၶရိၼ်းၸိူဝ်းၼၼ်ႉၼေႃႈ။ ဢၼ်ၼႆႉၵေႃႈ မၼ်းတေပဵၼ်တလၢတ်ႇၽၵ်းၶဵဝ်ၶႃႈၼႃႈ။ ဢၼ်ၼႆႉတဵင်ႈၶိုၼ်းၼေႃႈၶႃႈ၊ မၼ်းပဵၼ်တလၢတ်ႇၵၢင်ၶိုၼ်းၼေႃႈ။ မိူဝ်ႈၼႆႉ ၶႃႈၵႂႃႇထိုင်ၼူၼ်းထပူႇရီႇမႃးၵေႃႈ ၶႃႈမႃး ၶႃႈၵႂႃႇဢဝ်ပၢတ်ႉသပွတ်ႉ ပိူၼ်ႈၶႂ်ႈလၢႆးငၢၼ်းတူဝ်ၶႃႈၼေႃႈ။ ယဝ်ႉၵေႃႈ ၵႂႃႇသူင်ႇပၢတ်ႉသပွတ်ႉ ဢၼ်တီႈလၢႆးငၢၼ်းတူဝ်ႁေ ယဝ်ႉၵေႃႈ သမ်ႉမႃးတႄႇတူၺ်း ဢၼ်ပဵၼ်တလၢတ်ႇၵၢင်ၶိုၼ်းၼႆႉၶႃႈၼႃႈ။ ၼႆႉၵေႃႈ မၼ်းတေပဵၼ်တလၢတ်ႇၵၢင်ၶိုၼ်းၶႃႈ၊ ပဵၼ်တလၢတ်ႇၼိူဝ်ႉမူ တေမီးၵူႈမဵဝ်းၶႃႈၼေႃႈ၊ ပဵၼ်ၼိူဝ်ႉမူ ၼိူဝ်ႉ မၼ်းတေပဵၼ်ၶိူင်ႈၼႂ်းမၼ်းၸိူဝ်းၼႆႉၶႃႈၼႃႈ။ ၼႂ်းတဵင်ႈၶိုၼ်းၶႃႈ၊ တဵင်ႈၶိုၼ်းၼၼ်ႉၵေႃႈ ယင်းမီးပိူၼ်ႈၶၢႆၼိူဝ်ႉယူႇ။ မၼ်းတေမီးၼႂ်းဝူင်ႈၵၢင် ထၼူၼ်သီၼၶရိၼ်း ယဝ်ႉၵေႃႈ ထၼူၼ်လၢတ်ႈၽၢဝ်ႉၶႃႈၼႃႈ။ ၶႃႈ ႁဝ်းၶႃႈၵႂႃႇသုတ်း ႁဝ်းၶႃႈၵႂႃႇသုတ်းတၢင်းပုၼ်ႉၶႃႈၼေႃႈ။ ၼႆႉၵေႃႈတေပဵၼ်တလၢတ်ႇၼိူဝ်ႉမူၶႃႈၼႃႈ ၾင်ႇၼႆႉၼႃႈ။ ယဝ်ႉၵေႃႈၾင်ႇပုၼ်ႉ ဢၼ်တီႈၶႃႈထၢႆႇၼႆႉ မိူဝ်ႈၵႆႈၵေႃႈ သမ်ႉတေပဵၼ်တလၢတ်ႇၽၵ်းၶဵဝ်ၶႃႈၼေႃႈ။ ဢၼ်ၼႆႉ ဢၼ်ၼႆႉ ပေႃးဢမ်ႇၸႂ်ႈတဵင်ႈၶိုၼ်းၼႆ ၶဝ်တေဢမ်ႇၶၢႆၶႃႈ။ လူဝ်ႇ တၢင်းၼႆႉၵေႃႈ သမ်ႉမီးထႅင်ႈၶႃႈၼႆႉ၊ တၢင်းၼႆႉၵေႃႈ သမ်ႉမီးထႅင်ႈ။ ႁဝ်းၶႃႈတေမႃးသိုဝ်ႉ တႃႇတေမိူဝ်းႁဵတ်းၵိၼ်ၼႂ်းၽုၵ်ႈၶႃႈၼႃႇ၊ မႃးသိုဝ်ႉမိူဝ်းဢိတ်း။ သင်ၸိူဝ်ႉဝႃႈ ဢူၺ်းၵေႃႉပီႈၼွင်ႉ တီႈဢၼ်ၶႂ်ႈလၢႆးငၢၼ်းတူဝ်ႁိုဝ်လႄႈသင် ၶႂ်ႈႁဵတ်း ပၢတ်ႉသပွတ်ႉ CI ႁိုဝ်လႄႈသင် မၼ်းၵေႃႈ ၶႂ်ႈတေႃႇဝီႇသႃႇ ပၢတ်ႉသပွတ်ႉ ႁိုဝ်လႄႈသင် မၼ်းၵေႃႈ ၶႂ်ႈတေႃႇဝႆႉႁဵတ်းၵၢၼ်ၸိူဝ်းၼႆႉလႄႈသင်ၵေႃႈ တၵ်ႉမႃးလႆႈၶႃႈၼေႃႈ၊ တၵ်ႉမႃးထၢမ်မႃးလႆႈၶႃႈ။ ၼႂ်းလၢႆးၶႃႈၵေႃႈ ပဵၼ်ဢဝ်ဝိူဝ်းထူဝ်းၶႃႈ ၶူၼ်ႉႁႃပဵၼ် 0635219517 ၼႆဢႃႈ။ ၵေႃႈပဵၼ်ၾဵတ်ႉပုၵ်ႉၶႃႈၵေႃႈ ပဵၼ်ၸွမ်ၸွမ်ထႆးယႂ်ႇၼႆၶႃႈ။ လႄႈၵေႃႈပဵၼ် ယူႇ ယၢင်ႇပဵၼ်ၾဵတ်ႉပုၵ်ႉၼၼ်ႉၸႃႉၶႃႈၼႃႇ၊ ယူႇၾဵတ်ႉပုၵ်ႉၶႃႈၵေႃႈ မၼ်းတေပဵၼ် ၵႆထႅင်ႈၼႆ ၶိုၵ်ႉပၢႆႉၼႆၶႃႈၼႃႇ။ ပေႃးဝႃႈပဵၼ်ယူႇထုပ်ႉၵေႃႈ ပဵၼ်ၸွမ်ၸွမ်ထႆးယႂ်ႇၼႆဢႃႈ။ ၵေႃႈၽၢၵ်ႇတိတ်းတၢမ်းပၼ်ၽွင်ႈၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်တလၢတ်ႇၼိူဝ်ႉ တလၢတ်ႇပႃႁႂ်ႈၼႆၶႃႈၼႃႇ။ ၵေႃႈတေပဵၼ်ၵဵဝ်ႇၵပ်းလူၺ်ႈၼိူဝ်ႉၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈမႃးထိုင်ၵၼ်ယဝ်ႉၵေႃႈ ၶႃႈတေၶဝ်ႈၵႂႃႇတူၺ်းတၢင်းၼႂ်းၶႃႈၼႃႇ။ တေတဵင်ႈ သမ်ႉပေႃးတဵင်ႈၶိုၼ်းဢႃႈ ၵူၼ်းတိုၵ်ႉၵိုၼ်းဢႃႈ ၵူၼ်းၵိုၼ်းတဵမ်ၸႂ်။ မၼ်းဢၢႆမၼ်းႁႅင်းၼႃႇၶႃႈ ဢဝ်ဝႃႈၵၼ်လႆႈၶႃႈ တေၶႂ်ႈမိူဝ်းၶႃႈၼေႃႈ။ ဢဝ်လူ ဢၢႆမၼ်းလႆႈပေႇသႂ်ႇမၼ်း ဢၢႆမၼ်းလႆႈပေႇသႂ်ႇမၼ်းၼႆႉၼႃႇၶႃႈယဝ်ႉ။ ၶၢမ်ႇၶၢမ်ႇလႄႈ ၶႃႈတေဢွၵ်ႇမိူဝ်းဢႃႈ ၶႃႈမိူဝ်းသိုဝ်ႉၽၵ်း မိူဝ်းဝႄႉသိုဝ်ႉၽၵ်းၵႂႃႇဢိတ်းၶႃႈၼႃႇ ၽၵ်းၶဵဝ်။ ဢဝ်ပုၼ်ႈၵေႃႈ တေပဵၼ်ၼိူဝ်ႉမူၶႃႈၼႃႇ၊ ၼိူဝ်ႉမူၵေႃႈ တေမႃးႁဵတ်းတီႈၼႆႈတီႈၼႆႈၼႃႇ၊ ၼိူဝ်ႉမူၼိူဝ်ႉၵႆႇၶႃႈ။ ၵေႃႈတေပဵၼ်ၵႆႇလႅင်ၶႃႈၼေႃႈ။ ၵေႃႈတေဢဝ်ဢီႈသင်ၼႆ ၵေႃႈတေဝူၼ်ႉဢဝ်။ ဢၼ်ၼႆႉၵေႃႈတေပဵၼ် တၢင်းၼႆႉၵေႃႈတေပဵၼ်ပႃၶႃႈၼႃႇ၊ ပႃတုၵ်ႉ။ ၼႆႉၵေႃႈတေပဵၼ်ပႃလၢႆလၢႆၶႃႈ။ တၢင်းၼႆႉၵေႃႈတေပဵၼ်ပလၢၵ်ႇၽၵ်းၶဵဝ်ၶႃႈၼႃႇ။ တေပဵၼ်တလၢတ်ႇၽၵ်းၶဵဝ် ၵေႃႈမီးထႅင်ႈၼႃႇၶႃႈ။ မၼ်းပဵၼ်ဢၼ်ၼႆႉ ၶႃႈတေဢဝ်ၼိူဝ်ႉႁႃႉ ၶႃႈတေဢဝ်ၵႆႇႁႃႉ။ ၼိူဝ်ႉပဵၼ်ပႃၶႃႈၼႃႇ။ ၼႆႉၵေႃႈတေပဵၼ်ၼိူဝ်ႉမူ။ ဢၼ်ၼႆႉၶဝ်ၶၢႆယၢင်ႇၼႆၶႃႈ။ โลละ 70 ค่ะ ၶၢႆလူဝ်း 70 ၶႃႈၼေႃႈ။ ၵူၺ်းၵႃႈဝႃႈ ၶႃႈသမ်ႉဢမ်ႇဢဝ် ၵူၼ်းၶၢႆႁၢင်ႈလီၼႃႇ လႆႈဢဝ်ၵႂၢင်ႈၵႂႃႇ ၵူၼ်းၶၢႆလဝ်ႈၼႃႇ ၵူၼ်းၶၢႆလဝ်ႈၼႃႇ လႆႈဢဝ်ငိူဝ်ႈၵႂႃႇပႅတ်ႈဢိတ်းၶႃႈၼႆႉ။ ၶႃႈဢမ်ႇႁူႉဝႃႈ ၶႃႈတေဢဝ်ယၢင်ႇၼႆ ၶႃႈတိုၵ်ႉဝႃႈၼႆ။ မူသပ်း 85။ ไส้อ่อนฮะ เอาแล้ว ไส้อ่อน ครับผม เอาเท่าไหร่ครับ เอา เดี๋ยวก่อนนะครับ หนูจะขอดูนี่ก่อน ถ้าว่าเราเอาร่วมกัน เอาอย่างละนิดได้หรือเปล่าครับ ได้ครับ ครับผม เอาอะไรบ้างครับ จะเอาอันนี้ครับ ครับ ก็อันนี้ด้วยครับ อันเดียวเหรอครับ ใช่ครับผม แล้วก็ไส้อ่อนฮะ แม่ อันนี้ไส้อ่อนใช่ไหม พอไหมพี่ แค่นี้ พอครับผม ได้ฮะ เอาแค่นี้นะครับ เดี๋ยวก่อนนะครับ ใช่ครับ เอาแค่นี้ครับ แค่นี้นะครับ ครับผม แม่ ขีดแยกกันใช่ไหมแม่ ขีดแยกกันใช่ไหม นี่ 2 ขีด อ๋อเนี่ย 3 ขีด พวกเขาก็คือคณะ 7 ขีด ก็ 130 บาทครับ 130 บาท เรื่องข้าวสำคัญอะไรนี้ ขอบคุณครับ ၵေႃႈယဝ်ႉၶႃႈၼေႃႈ ဢၼ်သဵင်ႈတင်းမူတ်းၼႆႉၶႃႈၼႃႇ ဢၼ်ၼႆႉၵေႃႈ 130 ဝၢတ်ႇၶႃႈၼႃႇ မၼ်းတေမီးသႆႈဢွၼ်ႇႁႄ ယဝ်ႉၵေႃႈ မၢၵ်ႇတူတ်းမၼ်းႁႄ ယဝ်ႉၵေႃႈပဵၼ် တပ်းမၼ်းၶႃႈၼႃႇ။ ၵမ်းၼႆႉၵေႃႈ ႁဝ်းၶႃႈမိူဝ်းၶႃႈၼႃႇ ပဵၼ်ၸိူင်ႉၼႆၶႃႈၼႆႉ ပဵၼ်ၸိူင်ႉၼႆၶႃႈ တေပဵၼ်ၸုတ်ႇပဵၼ်ၸၢတ်ႈဝႆႉၶႃႈၼႆႉ ႁဝ်းၵေႃႈမိူဝ်းၶႃႈ ၵမ်းၼႆႉၵေႃႈ လႆႈၶူပ်းထုၵ်ႉသိင်ႇထုၵ်ႉယၢင်ႇၶႃႈၼေႃႈ။ လႆႈၶူပ်းထုၵ်ႉသိင်ႇထုၵ်ႉယၢင်ႇၵေႃႈ ႁဝ်းၶႃႈမႃးတူၺ်းမေႃႇတႃႇသၢႆႇႁဝ်း မိူဝ်ႈၵႆႈႁဝ်းၵႂႃႇ ႁဝ်းလိုမ်းပိၵ်ႉၾႆးၶႃႈၼေႃႈ။ ၵမ်းၼႆႉၵေႃႈ ႁဝ်းၶႃႈလႆႈမႃးဢဝ်ဢၼ်ပဵၼ် တႃႇတေမိူဝ်းႁဵတ်း တႃႇတေမိူဝ်းသႂ်ႇၼိူဝ်ႉႁဝ်းၼႆႉၶႃႈၼႃႇ။ ၼႆႉၶႃႈၼေႃႈ ဢၼ်ၼႆႉၶႃႈ ဢဝ်ဢၼ်ၼႆႉၶႃႈၼႃႇ။ 5 ဝၢတ်ႇ။ တူၼ်ႈႁွမ်ၽၵ်းၶီႈၵၼ်ၼေႃႈ၊ တူၼ်ႈႁွမ်ၽၵ်းၶီႈ။ ဢေႃႈၶႃႈ ၶႃႈမိူဝ်းၶႃႈၼႆႉၼႃႇ၊ ၼၼ်ႉၵေႃႈပဵၼ်တလၢတ်ႇၵၢင်ၶိုၼ်းၶႃႈၼေႃႈ။ မႃးမူတ်းငိုၼ်းတီႈၼႆႈၵေႃႈ 140 ဝၢတ်ႇၶႃႈ။